မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ သဵင်ၵွင်ႈတႅၵ်ႇ ႁိမ်းႁွမ်းႁိူၼ်းႁေႃၶၢဝ် မိူင်းဢမေႇရိၵႃး။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ သၢၼ်ၸိူဝ်ႉၼင်ႇဝႃႈ ႁေႃႈလူတ်ႉၵႃး ပိၼ်ႈၽူၼ် ယွၼ်ႉသွၼ် ပေႃးဝႃႈၼႆၸိုင် တေၸၢင်ႈၺႃး မၢပ်ႇမႂ်ငိုၼ်းလႄႈ တၢမ်ႇၶွၵ်ႈ။ ထႅင်ႈတွၼ်ႈၼိုင်ႈၵေႃႈ ႁဝ်းမႃးထွမ်ႇတူၺ်း ၶၼ်လႅၵ်ႈငိုၼ်းၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်မႃးႁႅင်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ ၶၢဝ်းယၢမ်းပူၼ်ႉၵႂႃႇ မိူဝ်ႈဢမ်ႇလၢႆၸူဝ်ႈမူင်း တီႈပူၼ်ႉမႃးၼႆႉၵူၺ်းၼႆၶႃႈဢေႃႈ။ လႆႈငိၼ်းသဵင်ၵွင်ႈလင် တီႈႁိမ်းႁွမ်းႁိူၼ်းႁေႃၶၢဝ် ဝႃႈၸိူင်ႉၼႆၶႃႈ။ မိူဝ်ႈၼႆႉၵမ်းလဵဝ် ဝၼ်းထီႉ 24 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈယိုဝ်း မီးသဵင်ၵွင်ႈတႅၵ်ႇဢွၵ်ႇမႃး တီႈႁိမ်းႁွမ်း တၢင်းၽႄသဵၼ်ႈတၢင်း ပႅၼ်ႇသီႇဝေးၼီးယႃး လႄႈ တၢင်းသဵၼ်ႈတၢင်းသၢႆ 17 တၢင်းၸဵင်ႇႁွင်ႇဝၼ်းတူၵ်း ႁိူၼ်းႁေႃၶၢဝ် ဝဵင်းလူင်ဝေႃႇသျိင်ႇတၼ်ႇ မိူင်းဢမေႇရိၵႃးၼႆၶႃႈ။ မိူဝ်ႈၽွင်းၼင်ႇၼၼ်သမ်ႉၼႆ ၸွမ်ၸိုင်ႈ တေႃႇၼႄႇထရမ်ႉၼႆႉၵေႃႈ မီးဝႆႉယူႇတီႈၼႂ်းႁိူၼ်းႁေႃၶၢဝ်ၼၼ်ႉပႃး ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ၵူၼ်းၵေႃႉဢၼ်ႁဵတ်းၼၼ်ႉၶႃႈၼႃႇ ၶဝ်ႈမႃးႁိမ်းႁွမ်းပိုၼ်ႉတီႈ ဢၼ်ပိူၼ်ႈၵူတ်ႇထတ်းၼၼ်ႉသေ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးလွင်ႈတႄႇ ဢၼ်ယိုဝ်းသႂ်ႇ ၽူႈမီးပုၼ်ႈၽွၼ်းၶဝ်ၶႃႈ။ ၵမ်းၼၼ်ႉၼႆႉ ပိူၼ်ႈၵေႃႈ ၶိုၼ်းယိုဝ်းၶိုၼ်းႁႅဝ်ၵေႃႈ တိူဝ်ႉၺႃးၵူၼ်းၵေႃႉၼၼ်ႉႁႅဝ် ထိုင်တီႈပေႃးလူမ်ႉလူင်းၶႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းယႃယႃ ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ၵူၼ်းဢၼ်ယူႇႁိမ်းႁွမ်းၼၼ်ႉၵေႃႈ ထုၵ်ႇၺႃးယိုဝ်းၼိုင်ႈၵေႃႉ ႁူမ်ႈတင်းမူတ်း ၵူၼ်းဢၼ်ၸဵပ်းၼႆႉ မီးယူႇသွင်ၵေႃႉ ဝႃႈႁဵတ်းၸိူင်ႉၼႆၶႃႈ။ လႆႈႁူႉဝႃႈ ၵူၼ်းၵေႃႉဢၼ်ယိုဝ်းၼၼ်ႉၶႃႈၼႃႇ ပဵၼ်ၵူၼ်းဢၼ်မီးဝႆႉတၢင်းပဵၼ်ပၢႆးၸႂ်ၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၵူၼ်းၵေႃႉဢၼ်ယိုဝ်းၼၼ်ႉ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်ပိူင်ပဵၼ်ပွၵ်ႈၵမ်းၼႆႉႁေၵေႃႈ ဢမ်ႇမီးၸဝ်ႈၼႃႈတီႈၽူႈမီးပုၼ်ႈၽွၼ်း လႆႈႁပ်ႉလွင်ႈတၢင်းၸဵပ်းမၢတ်ႇၶႃႈ။ တွၼ်ႈတႃႇၸွမ်ၸိုင်ႈ တေႃႇၼႄႇထရမ်ႉ ၽူႈၼမ်းဢမေႇရိၵၼ်ႇ ဢၼ်ယူႇတီႈၼႂ်းႁိူၼ်းႁေႃၶၢဝ် မိူဝ်ႈၽွင်းတီႈဢၼ်မီးလွင်ႈပိူင်ပဵၼ်ၼၼ်ႉၵေႃႈ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈသင်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈ တေလႆႈဝႃႈ လွင်ႈယႂ်ႇတႄႉတႄႉၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ ဢၼ်ယူႇသၢင်ႈသဝ်းဝႆႉယူႇတီႈၼႂ်းမိူင်းထႆးၵေႃႈလႄႈသင် ဢမ်ႇၼၼ် ပီႈၼွင်ႉႁဝ်းၶဝ် ၸိူဝ်းဢၼ်ဝူၼ်ႉဝႃႈ တေၵႂႃႇလႄႇၵႂႃႇဢႅဝ်ႇမိူင်းထႆးၼႆ ႁူႉဝႆႉလွင်ႈၼႆႉၵေႃႈလီ ႁဵတ်းၸိူင်ႉၼႆဢေႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၽဵင်ႇပဵင်းပဵၼ်ထမ်း ပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ ပေႃးဝႃႈႁဝ်းၶႃႈ ႁေႃႈလူတ်ႉႁေႃႈၵႃးႁူၼ်လင် ယွၼ်ႉသွၼ်ၼႆ မၼ်းဢမ်ႇၸႂ်ႈလွင်ႈလဵၵ်ႉလဵၵ်ႉၼႆၶႃႈ။ မၢင်ၵေႃႉၼႆႉ ၸုင်ငၢႆႈၶႃႈၼေႃႈ၊ ႁဝ်းတေၵႂႃႇတီႈၼၼ်ႈၵမ်းဢွၼ်ၵူၺ်းၼႆ ၵူၺ်းၵႃႈဝႃႈ တႃႇတေၵႂႃႇၵူင်ႉယူႇထိူၼ်းၼႆၵေႃႈ မၼ်းသမ်ႉၵႆၼႃႇၼႆ ႁဝ်းၵေႃႈလိူၵ်ႈသဵၼ်ႈတၢင်းတီႈဝႃႈ ယွၼ်ႉသွၼ် ဢမ်ႇၼၼ်ၵေႃႈ ႁေႃႈၵႃးပိၼ်ႈၽူၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းၸိူင်ႉၼႆၼႆ ဢမ်ႇသၢင်ႇထုၵ်ႇၶႃႈ၊ မၼ်းၵေႃႈၸၢင်ႈႁဵတ်းႁႂ်ႈပဵၼ်မႃးလွင်ႈၽႃႇၵၼ်ႁႃႉႁေလႄႈ ပဵၼ်လွင်ႈလူႉယႂ်ႇသုမ်းလူင် တေႃႇတူဝ်ၸဝ်ႈၵဝ်ႇလႄႈ တေႃႇပိူၼ်ႈပႃးထႅင်ႈလူးၵွၼ်ႇယဝ်ႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢမ်ႇတိုဝ်းၵမ်ႁဵတ်းၸွမ်း ႁဝ်းၶႃႈႁေႃႈလူတ်ႉၵႃးပိၼ်ႈၽူၼ်ယွၼ်ႉသွၼ် ပေႃးဝႃႈၼႆၸိုင် ၸၢင်ႈၺႃးတူတ်ႈတၢမ်ႇၶွၵ်ႈ 1 ပီ မၢပ်ႇမႂ်ငိုၼ်း 5,000 တေႃႇထိုင် 20,000 ဝၢတ်ႇ ဢမ်ႇၼၼ်ၵေႃႈ တင်းတၢမ်ႇၶွၵ်ႈလႄႈ တၢမ်ႇမၢပ်ႇမႂ်ငိုၼ်းၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ လွင်ႈႁဵတ်းတၢင်းသၢင်ႈတူဝ်ၸဝ်ႈၵဝ်ႇ ႁေႃႈလူတ်ႉၵႃးပိၼ်ႈၽူၼ်ယွၼ်ႉသွၼ်ၼၼ်ႉႁေ တိူဝ်ႉၶိူၵ်ႈႁဵတ်းႁႂ်ႈပိူၼ်ႈလူႉသဵင်ႈသၢႆၸႂ်ၵႂႃႇ ပေႃးဝႃႈၼႆၸိုင် တေၸၢင်ႈၺႃးတူတ်ႈတၢမ်ႇၶွၵ်ႈၼႆႉထိုင် 10 ပီ မၢပ်ႇမႂ်ငိုၼ်း 200,000 ဝၢတ်ႇၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈလႆႈဢွၼ်ၵၼ်ၼပ်ႉယမ် ပၵ်းပိူင်မၢႆမီႈ ၵၢၼ်ႁေႃႈလူတ်ႉၵႃး ဢမ်ႇႁေႃႈလူတ်ႉၵႃးယွၼ်ႉသွၼ် ဢမ်ႇဝႆႉမဝ်မၢင် ၵူႈဝိၼႃးထီး ၵူႈသၵၢၼ်ႉ မိူဝ်ႈႁဝ်းၶႃႈႁေႃႈလူတ်ႉၵႃးယူႇၼိူဝ်သဵၼ်ႈတၢင်းသၢႆတၢင်းၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢသၢၵ်ႈသၢႆၸႂ်ႁဝ်းၼၼ်ႉ မၼ်းမီးၵႃႈၶၼ် မိူဝ်ႈပႆႇပဵၼ်ၼႆႉၵူၺ်း ႁဝ်းၶႃႈၵႅတ်ႇၵင်ႈလႆႈ၊ ပေႃးဝႃႈပဵၼ်မႃးယဝ်ႉတႄႉၵေႃႈ မၼ်းတိူဝ်ႉၶိူၵ်ႈႁႅင်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းလႄႈ ၶၼ်လႅၵ်ႈငိုၼ်းၼႆၼေႃႈ။ ႁဝ်းၶႃႈပီႈၼွင်ႉ လႆႈထွမ်ႇမႃးၵေႃႈ လၢႆမိုဝ်ႉလၢႆဝၼ်းယဝ်ႉၶႃႈၼေႃႈ။ ႁဝ်းမႃးတူၺ်းၶၼ်ၶမ်း တီႈၼႂ်းမိူင်းထႆးဢွၼ်တၢင်းၶႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 69,650၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 69,850 ၼေႃႈ။ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈ 68,250၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 70,650။ ၶၼ်လႅၵ်ႈငိုၼ်း 1 တေႃႇလႃႇဢမေႇရိၵၢၼ်ႇ လႅၵ်ႈလႆႈငိုၼ်းထႆး 32.73 ၼႆဢေႃႈ။ တေလႆႈဝႃႈၶမ်းလူင်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ် ၶမ်းသႅၼ်းပၢၼ်ၵဝ်ႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,200,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,300,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,590,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,690,000။ ၶမ်းသႅၼ်းပၢၼ်မႂ်ႇၶႃႈ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,030,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,130,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,430,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,530,000 ဝႃႈၼင်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးႁပ်ႉထွမ်ႇတူၺ်း ၶၼ်လႅၵ်ႈငိုၼ်း။ ပေႃးဝႃႈႁဝ်းၶႃႈမီးဝႆႉငိုၼ်းၼွၵ်ႈမိူင်းသေ တေလႅၵ်ႈငိုၼ်းမၢၼ်ႈ 1 တေႃႇလႃႇဢမေႇရိၵၢၼ်ႇ လႅၵ်ႈလႆႈ 4,215၊ 1 ယူႇရူဝ်ႇ လႅၵ်ႈလႆႈ 4,890၊ 1 တေႃႇလႃႇသိင်ႇၵႃႇပူဝ်ႇ လႅၵ်ႈလႆႈ 3,230၊ 1 ယွၼ်ႇ လႅၵ်ႈလႆႈ 620၊ 1 တေႃႇလႃႇဢေႃႉသတြေးလီးယႃး လႅၵ်ႈလႆႈ 3,009 ပျႃး။ ပေႃးဝႃႈႁဝ်းၶႃႈမီးငိုၼ်းမၢၼ်ႈသေ တေလႅၵ်ႈငိုၼ်းၼွၵ်ႈမိူင်း 1 တေႃႇလႃႇဢမေႇရိၵၢၼ်ႇ ႁဝ်းတေလႆႈပၼ်ယူႇ 4,325၊ 1 ယူႇရူဝ်ႇ တေလႆႈပၼ်ယူႇ 5,020၊ 1 တေႃႇလႃႇသိင်ႇၵႃႇပူဝ်ႇ တေလႆႈပၼ်ယူႇ 3,330၊ 1 ယွၼ်ႇ တေလႆႈပၼ်ယူႇ 636၊ 1 တေႃႇလႃႇဢေႃႉသတြေးလီးယႃး တေလႆႈပၼ်ယူႇ 3,089။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢဝ်ငိုၼ်းထႆးသေ လႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 775၊ ဢဝ်ငိုၼ်းမၢၼ်ႈသေ လႅၵ်ႈငိုၼ်းထႆး 100,000 တေလႅၵ်ႈလႆႈယူႇ 755 ၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၼ်ၶမ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉ ဝႃႈၸိူင်ႉၼႆၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ငဝ်းလၢႆးဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉၶႃႈၼႃႇ။ ပေႃးဝႃႈမႃးတူၺ်းတႄႉၵေႃႈ မၼ်းမိူၼ်ၸိူင်ႉဝႃႈ တင်းသွင်ပႃႈသွင်ၾၢႆႇၶႃႈၼေႃႈ ပိူၼ်ႈၵေႃႈတိုၵ်ႉမီးလွင်ႈဢုပ်ႇဢုပ်ႇဢူဝ်းဢူဝ်းၵၼ်ယူႇ ႁဵတ်းၸိူင်ႉၼႆၶႃႈၼေႃႈ။ လွင်ႈၼႆႉၵေႃႈ တေၶတ်းၸႂ်ၵဵပ်းႁွမ်တွမ်ၸုပ်ႈၶွင်သေၵေႃႈ မႃးသိုပ်ႇဢပ်ႉတဵတ်ႉပၼ်ပီႈၼွင်ႉႁဝ်းၶႃႈၵႂႃႇ ဝႃႈၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ တီႈပိုၼ်ႉတီႈဢၼ်ပီႈၼွင်ႉၶႃႈယူႇၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇမီးၾူၼ် ၸွင်ႇၾူၼ်တူၵ်းၶႃႈ။ တီႈၶႃႈႁွမ်ယူႇၼႆႉတႄႉၵေႃႈ ၾူၼ်တူၵ်းဝႆႉၼႆၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။